သုင် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇမိူင်းၶႄႇ သင်ႇၶႃႈၸိူဝ်ႉမႅင်းတီႈ တိူၵ်ႈၶူဝ်းၶွင် ဢၼ်လုၵ်ႉၼွၵ်ႈမိူင်းသူင်ႇၶဝ်ႈ ယွၼ်ႉၸၢင်ႈတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ-19 မႃးလႆႈ။ ၶႄႇပၼ်ၾၢင်ႉထိုင်ၵူၼ်းမိူင်း ႁႂ်ႈသႂ်ႇၽႃႈပူၵ်းသူပ်းလႄႈ ထူင်မိုဝ်း မိူဝ်ႈတေပိုတ်ႇတိူၵ်ႈၶူဝ်းၶွင် ယွၼ်ႉၵူၼ်းဢၼ်တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၵေႃႉဢွၼ်တၢင်းသုတ်း ၼႂ်းပဵင်းၸိၼ်ၼၼ်ႉ လႅပ်ႈၸပ်းၸွမ်းၶူဝ်းၶွင် ဢၼ်လုၵ်ႉၶႅၼ်ႇၼေႇတႃႇသူင်ႇၶဝ်ႈ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2022 ႁွင်ႈၵၢၼ်လူင် ၽၢႆႇတေႃႉသူင်ႇၵုၼ်ႇၶူဝ်းၶွင်မိူင်းၶႄႇ ဢွၵ်ႇမႃးပၼ်ၾၢင်ႉထိုင်ၵူၼ်းမိူင်းဝႃႈ ထူင်လိၵ်ႈလႄႈ ၶူဝ်းၶွင်တင်းလၢႆ ဢၼ်လုၵ်ႉၼွၵ်ႈမိူင်းၶဝ်ႈၼၼ်ႉ ႁႂ်ႈလႆႈၶႃႈၸိူဝ်ႉမႅင်းသေယဝ်ႉ ၸင်ႇတေသူင်ႇထိုင်ၼႂ်းမိုဝ်းၵူၼ်းမိူင်း။ သင်ၸိူဝ်ႉဝႃႈ ၵီႈတူၺ်းၵေႃႈ ၵီႈၼွၵ်ႈႁိူၼ်းသေ ႁႂ်ႈလႆႈလူတ်းယွမ်းလွင်ႈတေႃႉသူင်ႇၶူဝ်းၶွင်ၼွၵ်ႈမိူင်းၶဝ်ႈ ၼင်ႇပွင်ပဵၼ်လႆႈၼႆယူႇ။ ႁွင်ႈၵၢၼ်လူင်ၽၢႆႇပၢႆးယူႇလီၶႄႇလၢတ်ႈဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇ ၵေႃႉဢွၼ်တၢင်းသုတ်းၼႂ်းမိူင်းၶႄႇၼႆႉ တိတ်းၸပ်းမႃးလူၺ်ႈ ပိုတ်ႇၶူဝ်းၶွင် ဢၼ်လုၵ်ႉမိူင်းၶႅၼ်ႇၼေႇတႃႇသူင်ႇၶဝ်ႈ ဢၼ်မီးသဵၼ်ႈတၢင်းလတ်း ဢမေႇရိၵၢၼ်ႇလႄႈ ႁွင်ႇၵွင်ႇသေ ဢမ်ႇမီးလွင်ႈတၢင်းသင် တေတတ်းဢွၵ်ႇပႅတ်ႈလွင်ႈဝႃႈ လွင်ႈတိတ်းၸပ်းၸိူဝ်ႉမႅင်းၼၼ်ႉ ၸပ်းမႃးၸွမ်းၶူဝ်းၶွင်လႆႈ ဝႃႈၼႆ။ မိူဝ်ႈပူၼ်ႉမႃး ၶႄႇဢၢင်ႈဝႃႈ ၸိူဝ်ႉမႅင်းၶူဝ်ႇဝိတ်ႉ-19 ၼႆႉ ၽႄႈလၢမ်းၶၢမ်ႈမိူင်းလႆႈၸွမ်း ၶူဝ်းၶွင်ဢၼ်ၸႄႈၶႅင်ၼႆယူႇ။ ၸိူင်ႉႁိုဝ်ၵေႃႈလီ ၽူႈလူင်ႉလႅၼ်ႇၶဝ်ပၼ်ၾၢင်ႉဝႃႈ မီးတိုဝ်ႉတၢင်းပဵၼ်လႆႈယူႇ လွင်ႈဝႃႈ ၶူဝ်ႇဝိတ်ႉ-19 ၼၼ်ႉ ၸပ်းမႃးၸွမ်းၶူဝ်းၶွင်ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။